မႂ်ႇသုင်ႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်း ႁွင်ႈပႆႇသဵင် ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းၼႆႉ ၵူႈတီႈၵူႈတၢင်းၼႆၶႃႈဢေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ မႃးႁူပ်ႉမႃးထူပ်းၵၼ် ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ပဵၼ်ၶၢဝ်းယၢမ်းတွၼ်ႈဝၢႆးဝၼ်း တႄႇၶၢဝ်းယၢမ်း 3 မူင်း တေႃႇထိုင် 3 မူင်းပၢႆ 10 ၼႃးထီးၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇ ဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ ပီ 2019 လၵ်းၼီႈပီတႆး တူၵ်းမႅၼ်ႈယူႇ 2113 ၼီႈၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇ ဝၼ်းဢင်းၵၢၼ်း ဝႃႈၼင်ႇၼႆ။ ဝၼ်းမိူဝ်ႈၼႆႉ ၶႃႈႁဝ်း ၸၢႆးယွတ်ႈၶမ်းၶႃႈ ၵေႃႈလႆႈႁၢင်ႈႁႅၼ်းၶၢဝ်ႇမႃး မီးဝႆႉၼင်ႇၼႆ။ သွင်ၽူဝ်မေး ၽိတ်းမေႃးၵၼ် ႁၢဝ်ႈႁႅင်းသေ ၵေႃႉပဵၼ်ၽူဝ် ဢဝ်ၵွင်ႈယိုဝ်းမေးၸဝ်ႈၵဝ်ႇလႄႈ ပေႃႈမႄႈၽၢႆႇမေး မီးလွင်ႈမၢတ်ႇၸဵပ်း သၢမ်ၵေႃႉ လူႉတၢႆၼိုင်ႈၵေႃႉ ဝႃႈၼင်ႇၼႆ။ ၼွၵ်ႈလိူဝ်သေၼၼ်ႉ တေမီးထႅင်ႈ ၶၼ်တၵ်းငိုၼ်းၼႆၶႃႈဢေႃႈ။ ပူၼ်ႉမႃး ဝၼ်းထီႉ 23 လိူၼ်သႅပ်ႇထႅမ်ႇပႃႇ ပီ 2019 ယၢမ်းၵၢင်ၶမ်ႈ ၸၢႆးတဵင်းဢွင်ႇ တင်းၼၢင်းၶမ်းဢွင်ႇ သွင်ၽူဝ်မေး ၽိတ်းမေႃးၵၼ် တီႈပွၵ်ႉၵွင်းႁူး ၸႄႈဝဵင်းႁူဝ်ပၢင်ႇ ၸိုင်ႈတႆးပွတ်းႁွင်ႇ။ ၵေႃႉပဵၼ်ၽူဝ် ၸၢႆးတဵင်းဢွင်ႇ ဢဝ်ၵွင်ႈယိုဝ်း ၵေႃႉပဵၼ်မေးၸဝ်ႈၵဝ်ႇလႄႈ ပေႃႈမႄႈၽၢႆႇမေးထႅင်ႈသွင်ၵေႃႉ ဝႃႈၼႆ။ ၸၢႆးထုၼ်းလူင် ၵူၼ်းပိုၼ်ႉတီႈ ၸႄႈဝဵင်းႁူဝ်ပၢင်ႇ လၢတ်ႈတီႈၸုမ်းၶၢဝ်ႇ ၽူႈတွႆႇႁွၵ်ႈဝႃႈ မိူဝ်ႈဝၼ်းထီႉ 24 လိူၼ်သႅပ်ႇထႅမ်ႇပႃႇ ပီ 2019 ယၢမ်းၵၢင်ၶမ်ႈၼၼ်ႉ ထူပ်းႁၼ်တူဝ်တၢႆ ၸၢႆးတဵင်းဢွင်ႇ တီႈႁိမ်းဝၢၼ်ႈၼွင်ႁၢတ်ႇႁၢႆး မၼ်းၸၢႆးၶိုၼ်းယိုဝ်းတူဝ်ၸဝ်ႈၵဝ်ႇ မၢတ်ႇၸဵပ်းသေ လူႉတၢႆဝႆႉ ဝႃႈၼႆ။ ၵေႃႉဢၼ်လႆႈၺႃးယိုဝ်းသေ မၢတ်ႇၸဵပ်းဝႆႉၼၼ်ႉသမ်ႉ ၼၢင်းၶမ်းဢွင်ႇ ၺႃးယိုဝ်းတီႈတိူဝ်ႉတီႈၼႃႈဢူၵ်း ဢႅင်လႄႈ ၶႅၼ်မိုဝ်း။ ၵေႃႉပဵၼ်လုင်းသင်ႇယီႈသမ်ႉ ၺႃးယိုဝ်းတိူဝ်ႉတီႈငွၵ်းသွၵ်ႇႁွႆးၼိုင်ႈ။ ၵေႃႉပဵၼ်မႄႈ ဢၼ်ႁွင်ႉဝႃႈ ပႃႈဢေးသိင်ႇၼႆသမ်ႉ ၺႃးယိုဝ်းတီႈၼႃႈဢူၵ်းႁွႆးၼိုင်ႈလႄႈ တီႈၶေႃးမိုဝ်းၽၢႆႇၶႂႃႁွႆးၼိုင်ႈ ဝႃႈၼင်ႇၼႆ။ ယိင်း ၶဝ်မႃးႁွင်ႉၼႃႈႁိူၼ်းၼၼ်ႉ ၶဝ်တူၺ်းၼိုင်ႈလူး။ ဢေႃႈ ယိင်းသၢဝ်ဢွၼ်ႇၼၼ်ႉပေႃႈ တေမႃးႁွင်ႉၶႃႈၵႂႃႇ ဝၼ်းၵိူတ်ႇဢူၺ်းၵေႃႉၼၼ်ႉ။ ႁိူဝ်ႉ သူပႆႇႁၢင်ႈလီလႃႇ။ တႄႉႁႃႉ ႁဝ်းႁဵတ်းတၢင်းႁၢင်ႈယဝ်ႉဢိူဝ်ႈၼႆႉ ၵူၺ်းႁဝ်းပႆႇလႆႈသိုဝ်ႉၶွင်ၼွၼ်းဢိူဝ်ႈသူ။ ၸွင်ႇမႆႈၸႂ်သင်လႃႇ ႁဝ်းၵႂႃႇဝႄႉလၢၼ်ႉမူၺ်ၶၢဝ် တီႈၼၼ်ႈမီးၸေး။ ၸႂ်ႈႁႃႉ မႃးပိုတ်ႇမႂ်ႇႁႃႉသူ မီးႁဵတ်းမႂ်ႇၼၼ်ႉၼၼ်ႉ။ ၸႂ်ႈယဝ်ႉဝႃႈ ၶူဝ်းတႆးႁၢင်ႈလီ လၢႆလၢႆးလၢႆသီ မီးၸေးၵူႈမဵဝ်း ၸဵမ်ၵူၼ်းယိင်းၵူၼ်းၸၢႆးဢိူဝ်ႈသူ။ လၢၼ်ႉမူၺ်ၶၢဝ် မီးၼိူဝ်သဵၼ်ႈတၢင်းလူင် လမ်းမတေႃႇ ပတိင်ႇမျွၵ်ႉ ဝဵင်းသီႇပေႃႉ တီႈၼိုင်ႈ၊ မီးၼိူဝ်သဵၼ်ႈတၢင်းလူင် လႃႈသဵဝ်ႈလႄႈ ဝဵင်းလိူဝ်ႇ၊ မီးတၢင်းၼႃႈဝတ်ႉသတုပူႇမိ ဝဵင်းပၢင်ႇဢူးလူင်။ မၢႆၾူင်းတႄႉ 095278584၊ 09896710289၊ 09787831960။ ၵပ်းသိုပ်ႇမႃးလႆႈယူႇ ၵူႈၶၢဝ်းယၢမ်းၶႃႈဢေႃႈ။ ၵဵဝ်ႇၵပ်းပႃးလွင်ႈၼႆႉသေ ယူႇတီႈၸၢႆးထုၼ်းလူင်ၼႆႉ လၢတ်ႈၼႄဝႃႈ ၵေႃႉပဵၼ်မႄႈတင်းပေႃႈတႄႉ လႅပ်ႈၶႅၼ်းမႃးၶႃႈယဝ်ႉ။ ၵေႃႉပဵၼ်လုၵ်ႈယိင်းတႄႉ တိူဝ်ႉၺႃးမၢၵ်ႇၵွင်ႈ ႁၢဝ်ႈႁႅင်းသေ လႅပ်ႈတေတိူဝ်ႉသဵၼ်ႈဢဵၼ်ပႃး ပွတ်းလၢင်မၼ်းၼၢင်း ဢမ်ႇၶႂ်ႈတူင်ႉလႆႈၶႃႈယဝ်ႉ။ ပေႃးမေႃယႃၶဝ် ၸႂ်ႉၵႂႃႇယူတ်းယႃတီႈႁူင်းယႃဝဵင်းလိူဝ်ႇယဝ်ႉ။ ၸၢႆးတဵင်းဢွင်ႇၼႆႉ ၵေႃႉဢၼ်ယိုဝ်းသႂ်ႇၼၼ်ႉတႄႉ မိူဝ်ႈဝၼ်းထီႉ 24 ယၢမ်းၵၢင်ၶမ်ႈၼၼ်ႉ မၼ်းၸၢႆးၶိုၼ်းယိုဝ်းတူဝ်ၸဝ်ႈၵဝ်ႇသေ လူႉတၢႆၵႂႃႇယဝ်ႉ ဝႃႈၼင်ႇၼႆၼႆၶႃႈဢေႃႈ။ ၵဵဝ်ႇၵပ်းပႃးလွင်ႈၼႆႉၶႃႈ ၵူၼ်းၸိူဝ်းဢၼ်လႆႈမၢတ်ႇၸဵပ်းတႄႉ လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃလႃႈသဵဝ်ႈ။ ၵေႃႉပဵၼ်မႄႈလႄႈတင်းပေႃႈတႄႉ ဢမ်ႇပေႃးထိုင်တီႈလႆႈမႆႈၸႂ်။ ၵေႃႉဢၼ်ပဵၼ်မႄႈၼၢင်းၸၢႆး မႄႈၼၢင်းၵေႃႉဢၼ်ယိုဝ်းတႄႉ ဢၼ်ၸိုဝ်ႈႁွင်ႉဝႃႈ ၼၢင်းၶမ်းဢွင်ႇတႄႉ လႆႈမၢတ်ႇၸဵပ်းႁၢဝ်ႈႁႅင်း ဝႃႈၼင်ႇၼႆ။ ၵဵဝ်ႇၵပ်းပႃးလွင်ႈၼႆႉ ယူႇတီႈပလိၵ်ႈၶဝ် လႆႈပိုတ်ႇလိူင်ႈ လူၺ်ႈၶႃႈႁႅမ်တၢႆ မတ်ႉတႃ 307 ဢမ်ႇၼၼ် 309 ဝႆႉတီႈႁူင်းပလိၵ်ႈ ၼႂ်းၸႄႈဝဵင်းႁူဝ်ပၢင်ႇဝႆႉယဝ်ႉ ဝႃႈၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းဝႅပ်ႉသၢႆႉၶွင်ၸုမ်းၶၢဝ်ႇ ၽူႈတွႆႇႁွၵ်ႈ ဢွၵ်ႇဝႆႉ ဝႃႈၼင်ႇၼႆၼႆၶႃႈ။ ၵမ်းၼႆႉ ဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၶႃႈ ၶၼ်လႅၵ်ႈငိုၼ်း ငိုၼ်းတေႃႇလႃႇ 1 တေႃႇလႃႇ လႆႈတူၵ်းငိုၼ်းမၢၼ်ႈယူႇ 1531 ပျႃး ၸုတ်ႇ 02 ၼႆၶႃႈ။ ငိုၼ်းၶႄႇသမ်ႉ 1 ယႅၼ်ႇ လႆႈတူၵ်းငိုၼ်းမၢၼ်ႈယူႇ 215 ပျႃး ၸုတ်ႇ 03 ၼႆၶႃႈဢေႃႈ။ ငိုၼ်းထႆးသမ်ႉ 1 ဝၢတ်ႇ လႆႈတူၵ်းငိုၼ်းမၢၼ်ႈယူႇ 50 ပျႃး ၸုတ်ႇ 09 ၼႆ။ ၼႆႉပဵၼ်ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉ ဝႃႈၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၼႂ်းၶၢဝ်းယၢမ်းႁဝ်းၶႃႈၵေႃႈ မူတ်းၵႂႃႇယဝ်ႉၼႆသေလႄႈ ႁဝ်းၶႃႈၵေႃႈ ယွၼ်းၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈသေ ယွၼ်းသူးပီႈၼွင်ႉႁဝ်းၶႃႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်သင်ၵေႃႈ ႁႂ်ႈလႆႈၶိုၼ်ႈယႂ်ႇမၢၵ်ႈမီးလီပဵၼ်သေၵမ်းၶႃႈ။ မႂ်ႇသုင်ၶႃႈ။